ပေႃးဢမ်ႇပဵၼ်တပ်ႉသိုၵ်းလုၵ်ႈလိူဝ်ၼႆႉ တႃႇတေႁဵတ်းလႆႈပိူင်ဢၼ်ၼႆႉ မၼ်းတိုၼ်းပဵၼ်မႃးလႆႈၼေႃႈ။ ပေႃးပဵၼ်တပ်ႉသိုၵ်းလုၵ်ႈလိူဝ်ၼႆႉ တေပဵၼ်လႆႈၶႃႈ လွင်ႈၸိူဝ်းၼႆႉ ၸဵမ်ဝႃႈၼႆႉ မၢင်ပိုၼ်ႉတီႈၼႆႉ ၼႂ်းဝဵင်းႁဝ်းဢမ်ႇၶဝ်ႈလႆႈၼႆ မိူဝ်ႈၵူႈပွၵ်ႈတႄႉ ႁဝ်းဢမ်ႇၶဝ်ႈလႆႈတႄႉ သိုၵ်းတႆးႁဝ်း ၵေႃႈမိူဝ်ႈလဵဝ်ၼႆႉ ႁဝ်းၶဝ်ႈလႆႈၵူႈတီႈၶႃႈလူး သိုၵ်းတႆးႁဝ်း။ ၼႂ်းဝဵင်းၼႆႉ သႂ်ႇမႃးသႂ်ႇၸရၢင်း သႂ်ႇၸရၢင်းၵူၼ်းႁိူၼ်းၵူႈႁိူၼ်းဢၼ်ၼႆႉ မၼ်းသႂ်ႇလႆႈၶႃႈၼႃႇ ၼႂ်းဝဵင်းမိူဝ်ႈလဵဝ်။ ယွၼ်ႉဝႃႈ သိုၵ်းတႆးၶဝ်ၼႂ်းဝဵင်းလႆႈၼႃႇ မၢၼ်ႈၼႆႉ ဢမ်ႇႁတ်းယိုဝ်းၼႃႇ ၼႂ်းၶၢဝ်းယၢမ်းမၼ်းမိူဝ်ႈလဵဝ်ၼႆႉ မၢၼ်ႈၼႆႉ ဢမ်ႇႁတ်းယိုဝ်းတႆး ယွၼ်ႉဝႃႈသင် ပေႃးမၢၼ်ႈယိုဝ်းတႆးပုပ်ႉၼႆ တႆးၼႆႉ ပၼ်ပိုၼ်ႉတီႈယူႇတၢင်ႇၸုမ်း တၢင်ႇၸုမ်းၶဝ်ႈမႃးၼႆ မၢင်မၢၼ်ႈထႅင်ႈ တႆးၶိုၼ်းမၢင်မၢၼ်ႈထႅင်ႈ။ ဢၼ်ၼႆႉမၼ်း မၢၼ်ႈၼႆႉ မႅၼ်ႈၽွင်းၶၢဝ်းယၢမ်းမၼ်း မၢၼ်ႈဢူၼ်ႈဢွၼ်ႇတီႈသုတ်းယဝ်ႉၼႃႇ ၶၢဝ်းယၢမ်းမိူဝ်ႈလဵဝ်။ တႄႇဝႃႈ မၢၼ်ႈၵေႃႈ တိုၼ်းႁတ်းတိုၵ်းသိုၵ်းတႆးၼၼ်ႉၼႃႇ ၼေႃႈ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ။ တႆးၵေႃႈ ဢမ်ႇႁတ်းတိုၵ်းသိုၵ်းမၢၼ်ႈၵေႃႈ ယွၼ်ႉပိူဝ်ႈဢမ်ႇလွင်ႈမီးလွင်ႈၽွမ်ႉၵၼ်။ ၵမ်းၼႆႉ ႁဝ်းတႃႇတေလႆႈဢဵၼ်ႁႅင်းႁဝ်းမႃးၼၼ်ႉၼႃႇ ႁဝ်းတေပႂ်ႉဢဝ်ၵူၼ်းၵဝ်ႇၶဝ်ႈဝႆႉႁဵတ်းၼႆ ဢၼ်ၶဝ်ၵႆႉၵႂႃႇၼၼ်ႉၼႆႉ ၶဝ်တိုၼ်းလႆႈယူႇဝႆႉဢႃႈ ၼႃႇ။ ပေႃးၶဝ်ပၢႆႈၼႆၵေႃႈ ၶဝ်တိုၼ်းလႆႈဢဝ်ဢသၢၵ်ႈလႅၵ်ႈႁႂ်ႈပၢႆႈဢႃႈ ၼႃႇ။ ၸွမ်းၼၼ်လႄႈ တွင်းဝႃႈ ၼင်ႇႁိုဝ်ၸိူဝ်းဢၼ်ၵႂႃႇယူႇဝႆႉၼၼ်ႉ ပေႃးတေမီးၵူၼ်းပုတ်ႈ ၶဝ်လူဝ်ႇပဵၼ်တပ်ႉသိုၵ်းလုၵ်ႈလဵဝ်ၵၼ် တမ်းပိူင်သိုၵ်းၶဝ်မႃးလီလီ။ မၼ်းဢမ်ႇၸႂ်ႈဝႃႈယၢပ်ႇၶႃႈ တႃႇတေတမ်းပိူင်တပ်ႉသိုၵ်းၼႆႉၼေႃႈ။ မိူၼ်ၸိူင်ႉမိူင်းထႆးၼႆႉ ပိူၼ်ႈမီးဝႆႉ ဢႃႇယု 18 ၶိုၼ်ႈၼိူဝ် တေလႆႈမႃးၸူၵ်းဝႂ်လမ်ဝႂ်လႅင်။ ပေႃးဝႃႈၵႂႃႇၸူၵ်းဝႂ်လမ်ဝႂ်လႅင်ၼႆ ႁိူၼ်းလႂ်ဢမ်ႇၵႂႃႇ ၵေႃႉလႂ်ဢမ်ႇၵႂႃႇၼႆ ဢမ်ႇလႆႈၶႃႈလူး။ ပေႃးဝႃႈၵူၼ်းၵေႃႉၼႆႉ မၼ်းဢမ်ႇၵႂႃႇၼႆ မၼ်းတိုၼ်းတၢမ်းမႃးထိုင်ႁိူၼ်းၵမ်းလဵဝ်ဢႃႈ ၼႃႇ။ ပေႃးထိုင်ၶိင်ႇထိုင်ၶၢဝ်းဢႃႈ ဢႃႇယု 18 တေႃႇထိုင် 25 ၶဝ်တိုၼ်းဝၢင်းဝႆႉၸိူင်ႉၼႆ။ ၸိူင်ႉႁိုဝ်ၼႆ ပေႃးဝႃႈ 18 ၼႆ မၢင်ၵေႃႉၵေႃႈတိုၵ်ႉႁဵၼ်းယူႇၼေႃႈ၊ မၢင်ၵေႃႉၵေႃႈတိုၵ်ႉႁဵတ်းၵၢၼ်ၼႆ မၢင်ၵေႃႉၵေႃႈတိုၵ်ႉၵႂႃႇႁဵၼ်းၵႂႃႇသွၼ်ၼွၵ်ႈမိူင်းဢႃႈ။ ပေႃးတေႃႇထိုင် 25 ၸိူင်ႉၼႆ မၼ်းယဝ်ႉမူတ်းဢႃႈ ၼႃႇ။ ဝႃႈမီးပၢႆးမၢၵ်ႈမီးၵေႃႈယဝ်ႉ တေလႆႈဝႆႉမႃး တေလႆႈမႃးၸူၵ်းဝႂ်လႅင်။ မၼ်းတေမီးသၢမ်မဵဝ်းၶႃႈ မိူင်းထႆးၼႆႉၼေႃႈ။ ႁဵၼ်းလေႃးတေႃး ႁဵၼ်းလေႃးတေႃးၼႆႉ ပွင်ႇဝႃႈ မၼ်းႁဵၼ်းၵႂႃႇတင်ႈတႄႇမိူဝ်ႈမၼ်းယူႇၼႂ်းႁူင်းႁဵၼ်းၼေႃႈ။ ပေႃးဢမ်ႇၸႂ်ႈၵူၼ်းမီးငိုၼ်းၵေႃႈ ဢမ်ႇသူႈလႆႈႁဵၼ်းလႆႈၸိူင်ႉၼၼ်ၼေႃႈ။ ၸိူင်ႉၼၼ်လႄႈ ၶဝ်ၸိူင်ႉၼၼ်လႄႈ ဢမ်ႇလႆႈႁဵၼ်း ဢမ်ႇလႆႈၸူၵ်းဝႂ်လမ်ဝႂ်လႅင်ဢႃႈ။ သိုၵ်းမၢင်ၶဝ်ပဵၼ်သိုၵ်းၼႂ်းတူဝ်ဢႃႈ ႁဵၼ်းလေႃးတေႃးၼေႃႈ။ ၶဝ်မေႃၵၢၼ်သိုၵ်းဝႆႉဢႃႈ။ သင်ဝႃႈပဵၼ်ပၢင်တိုၵ်းမႃးတႄႉတႄႉၼႆ ပိူၼ်ႈတေႁွင်ႉတူဝ်ၶဝ်ၸိူင်ႉၼၼ်လႄႈ ၼႂ်းႁဵၼ်းလေႃးတေႃး ၵဵဝ်ႇၵၢၼ်သိုၵ်းၵမ်းသိုဝ်ႈဢႃႈ။ ၵမ်းၼႆႉ ပေႃးၵူၼ်းဢၼ်တီႈမၼ်းမီးႁႅင်းငိုၼ်း တေႁဵၼ်းလေႃးတေႃးၼေႃႈ ႁဵၼ်းပၢႆးၵၢၼ်သိုၵ်းၼၼ်ႉၼႃႇ မၼ်းတေႁဵၼ်းၼႂ်းႁူင်းႁဵၼ်း ထမ်ႇမတႃႇၵွၼ်ႇ ယူဝ်းယူဝ်းၵွၼ်ႇ။ ပေႃးဢႃႇယုမၼ်းလႆႈမႃးၼႆ 18 ၼႆ 19 ၼႆ မၼ်းၽွမ်ႉမိူဝ်ႈလႂ် တေႃႇပေႃးထိုင် 25 ၼႆ မၼ်းၽွမ်ႉ ၵမ်ႈၼမ်လႆႈတေပဵၼ်တေႃႇထိုင် 21 ၼႃႇၼေႃႈ။ 18 တေႃႇထိုင် 21 ၼႃႇ ၵမ်ႈၼမ်လႆႈတေလႆႈၵႂႃႇ ပေႃးထိုင်ၶိင်ႇၼႆ ၶဝ်တေလႆႈၵႂႃႇၸူၵ်းဝႂ်လမ်ဝႂ်လႅင်။ ပေႃးၺႃးဝႂ်လမ်ၼႆၵေႃႈ မၼ်းမိူဝ်းၵႂႃႇ ယွၼ်ႉမိူဝ်ႈမိူင်းထႆးၼႆႉ ၵူၼ်းၶဝ်မီး 60 မီး 70 လၢၼ်ႉၼႃႇ ဝႃႈၼႆၼေႃႈ။ မိူင်းထႆးၼႆႉ ၵူၼ်းၶဝ်မီး 70 လၢၼ်ႉၼႆၵၼ်လႃႈ။ ၼႂ်း 70 လၢၼ်ႉၼႆႉ မၼ်းၵေႃႈမီးလုၵ်ႈဢွၼ်ႇၶဝ်မႃးၼမ်တင်းၼမ်တင်းလၢႆၶႃႈလူး။ 1 ပီၼႆႉ ၶဝ်ဢဝ်သိုၵ်းၼႆႉ ၶဝ် 50,000 ၼႆႉ ဢဝ် 100,000 ၼႆႉ ပေႃးမၼ်းတဵမ် 100,000 ၵေႃႈ ၶဝ်တေပႆႇႁွင်ႉၼႃႇ ပေႃးဝႃႈၵူၼ်းမႃးတဵမ်ၼႆၼၼ်ႉၼေႃႈ။ ပေႃး 10,000 ၼႆႉ 50,000 ၼႃႇ ႁဝ်းဝႃႈတီႈဢီႈ 50,000 ပေႃးဝႃႈ 50,000 ၼႆႉ ပေႃးမၼ်းပႆႇတဵမ် 50,000 ၼၼ်ႉလႄႈ တေလႆႈႁွင်ႉမႃးတီႈလႂ် မႃးၸူၵ်းဝႂ်လမ်ဝႂ်လႅင်ၼေႃႈ။ ၵေႃႉလႂ်လႆႈဝႂ်လမ်ၵေႃႈ မိူဝ်းၶိုၼ်းၵႂႃႇ၊ ၵေႃႉလႂ်ၺႃးဝႂ်လႅင်ၵေႃႈ ႁၢပ်ႇၵၢၼ်သိုၵ်း ၶၢဝ်းတၢင်း 2 ပီၶိုင်ႈ။ ပေႃးၼၼ်ၼႆ ဢၼ်မိူဝ်းၵႂႃႇၼၼ်ႉ လႆႈမၢႆထိုင်ဝႃႈ ၵဵဝ်ႇၶွင်ႈၵၢၼ်သိုၵ်းၶႃႈၼႃႇ။ ၶဝ်လႆႈမႃးၸူၵ်းဢဝ်လူး၊ မၼ်းပဵၼ်ၵုသူဝ်ႇၵၢမ်ႇၶဝ်ၼႃႇ၊ ၶဝ်လွတ်ႈမိူဝ်းၼၼ်ႉလႆႈ ၶဝ်ဢမ်ႇလႆႈႁဵတ်းဢႃႈ၊ ၵေႃႈၶဝ်လႆႈၵႂႃႇၸူၵ်းဢဝ်ၼႃႇ။ ၶဝ်လႆႈၸူၵ်းဝႂ်လမ်ဝႂ်လႅင်ဢႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူၼ်းတေႁဵတ်းၵၢၼ်မိူင်းၼႃႇ၊ ၵူၼ်းဢၼ်တေႁဵတ်းၵၢၼ်မိူင်းၼႆႉ မၼ်းတေလႆႈၽၢၼ်ႇၵၢၼ်ၸိူင်ႉၼႆ၊ ပေႃးဢမ်ႇၽၢၼ်ႇၵၢၼ်ၸိူင်ႉၼႆၼႆ ႁဵတ်းၵၢၼ်မိူင်းၵေႃႈ ဢမ်ႇပၼ်လူးမိူင်းၼႆႉၼႃႇ၊ ႁဵတ်းၶိင်းၵၢင်ႉ ႁဵတ်းၶိင်းၵေႇ ႁဵတ်းၽူႈယႂ်ႇဝၢၼ်ႈ ဢမ်ႇလႆႈသေမဵဝ်းၶႃႈ။ ပေႃးဢမ်ႇယၢမ်ႈၽိုၵ်းသွၼ်ၵၢၼ်သိုၵ်း၊ ပေႃးဢမ်ႇယၢမ်ႈၵႂႃႇၵဵၼ်းထႁၢၼ် ဢမ်ႇယၢမ်ႈၵႂႃႇၸူၵ်းဝႂ်လမ်ဝႂ်လႅင်ၼေႃႈ။ တႄႇဝႃႈ ပိူၼ်ႈႁဵတ်းၸိူင်ႉၼႆၼႃႇ၊ ၵမ်းၼႆႉ ၵူၼ်းၼႆႉမၼ်း ၵေႃႈမီးပိင်ႇၺႃႇမႃး၊ မၢင်ၵေႃႉ တႃႇတေၶႂ်ႈႁႂ်ႈလုၵ်ႈမၼ်း ၶဝ်ႈယူႇၼႂ်းႁူင်းႁဵၼ်း ၵဵဝ်ႇၵပ်းလွင်ႈၵၢၼ်မိူင်းၼႆ ၵဵဝ်ႇၵပ်းလွင်ႈၵၢၼ် တႃႇတေႁဵတ်းၵၢၼ်ၼႂ်းၵၢၼ်ၶုၼ်ၼႆ ၵၢၼ်ဢဝ်ပွင်ၸိုင်ႈၼႆၼႆႉ ပေႃးမၼ်းလႆႈၵႂႃႇၸူၵ်းဝႂ်လမ်ဝႂ်လႅင် ဢမ်ႇလႆႈယၢမ်ႈၵဵဝ်ႇၸွမ်းလွင်ႈသိုၵ်းၼႆ မၼ်းလႆႈႁဵတ်းဢဝ်ၶႃႈ။ မၼ်းတေတွင်ႈဝႃႈ တတ်းသိတ်ႉတူဝ်ၵဝ်ႇဢႃႈ လိူၵ်ႈတင်ႈၵေႃႈဢမ်ႇလႆႈၶႃႈ ၵမ်းၼႆႉၼေႃႈ။ ဢၼ်ၼႆႉၶႃႈၼႃႇ ၸင်ႇဝႃႈ မိူင်းႁဝ်းၶႃႈၼႆႉ ထၢမ်ဝႃႈ ၸွင်ႇႁဝ်းႁဵတ်းလႆႈႁႃႉၼႆ ပေႃးႁဝ်းပဵၼ်တပ်ႉသိုၵ်းလုၵ်ႈလိူဝ်ၼႆ ႁဝ်းႁဵတ်းလႆႈဢႃႈၼႃႇ။ ဢၼ်ပဵၼ်ပျီႇတူႉၸိတ်ႉၼၼ်ႉၵေႃႈ ပွႆႇၶဝ်ယူႇၵႂႃႇလႃႈ၊ ဢဝ်ၵူၼ်းပျီႇတူႉၸိတ်ႉႁဝ်းၼႆႉ လႅၵ်ႈၶူဝ်းလႆႈလူးၼႃႇ။ ဢၼ်သူပဵၼ်ပျီႇတူႉၸိတ်ႉၼႆႉ မႃးသွၼ်ဢဝ်ၵၢၼ်ၼႂ်းတပ်ႉသိုၵ်းလုၵ်ႉၽိုၼ်ႉႁဝ်းၵႂႃႇၼႃႇ။ ၶိုၼ်းမိူဝ်းၼုင်ႈၶူဝ်းပျီႇတူႉၸိတ်ႉ လႆႈယူႇဝႆႉ ပဵၼ်သင်။ ပေႃးလူဝ်ႇတိုၵ်းမၢၼ်ႈမႃးၼႆ သပ်းဢႃႈၼႃႇ၊ ၶဝ်ၸိူဝ်းၼႆႉ ပွႆႇမိူဝ်းႁႃငိုၼ်း ၶဝ်လႆႈယူႇၸမ်လႆႈမၢၼ်ႈ မၢၼ်ႈလႆႈလီလူး။ ပေႃးၸိူင်ႉၼၼ်ၼႆ တႆးႁဝ်းၶႃႈၼႆႉ မၼ်းၵႅၼ်ႇၶႅင်မႃးၵမ်းလဵဝ်ဢႃႈၼႃႇ။ ပေႃးႁဝ်းယင်းတိုၵ်ႉဝႃႈ ၵဵပ်းသိုၵ်းဢဝ် ႁူဝ်ဝၢၼ်ႈႁၢင်ဝၢၼ်ႈ ႁူဝ်ဝဵင်းႁၢင်ဝဵင်း ပိၵ်ႉဢဝ်ၸွမ်းၽင်ႇတႃႉ ၺွပ်းဢဝ်ၸွမ်းၽင်ႇတႃႉၽင်ႇတၢင်းဢႃႈ ဢၼ်ၼႆႉမၼ်းမိူၼ်ၸိူင်ႉဝႃႈ ၵႂႃႇတိုပ်ႉတိၼ်ႁႂ်ႈဝူဝ်းလႅၼ်ႈပၢႆႈၵႂႃႇၼေႃႈ၊ တိုပ်ႉတိၼ်ႁႂ်ႈဝူဝ်းတိုၼ်ႇၼႆႉၼႃႇ။ သင်ဝႃႈမၼ်းၺွပ်းလႆႈၵႂႃႇၼႆၵေႃႈ မၼ်းၵႂႃႇယူႇၵူၼ်းၵေႃႉၼၼ်ႉၵေႃႈ ပွင်ႇဝႃႈဢဝ်ၸၢတ်ႈပၢၼ်ၵႂႃႇၽၢၵ်ႇဝႆႉၼႂ်းသိုၵ်းၵေႃႈၼႃႇ။ လိူဝ်သေဝႃႈ မၼ်းၵူမ်ႈၼႃႈႁဵတ်းၵၢၼ်ၸိူဝ်ႉၸၢတ်ႈႁဝ်းၶႃႈၵႂႃႇ ဝႅၵ်ႇၵွင်ႈၶဝ်ႈႁဵတ်းၶဝ်ႈလွႆ ၼွၼ်းလိုၵ်ႉ ၼွၼ်းလိုၵ်ႉၼမ်ၸႂ်ၼေႃႈ ၼွၼ်းလုၵ်ႉၸဝ်ႉၼႃႇ လုၵ်ႉၸဝ်ႉၼွၼ်းၸဝ်ႉၼႃႇ သိုၵ်းၼႆႉၼႃႇ။ လိူဝ်သေၸွမ်းပိူင်ဢၼ်ၼႆႉတႄႉ တၢင်းမွင်းၶဝ်မီးသင်ၼႃႇ လိူဝ်သေဝႃႈ မွင်းႁႂ်ႈတႆးၽွမ်ႉၵၼ်ၼႆလႄႈ။ တႄႇဝႃႈ ပိူဝ်ႈတပ်ႉသိုၵ်းတႆးႁဝ်းပဵၼ်လုၵ်ႈလဵဝ်တႄႉ ဢၼ်ႁဝ်းၶႃႈမုင်ႈမွင်းသုင်သုတ်းၼႆႉ ဢၼ်ၼၼ်ႉတႄႉ မၼ်းတေၵႄႈၶႆပၼ်ႁႃတႆးႁဝ်းၶႃႈ ၼိုင်ႈၼႆႉ ဢၼ်ပိူၼ်ႈတေမႃးပေႉၵိၼ်ႁဝ်း ဢမ်ႇႁတ်းၼေႃႈ။ သွင်မႃး ပိူၼ်ႈတေမႃးႁိမ်ဢဝ်ၼႃႈလိၼ်ၼႃႈတီႈ ဢမ်ႇႁတ်းဢႃႈၼႃႇ။ သၢမ်မႃးၼႆႉ ၼင်ႇႁိုဝ်ပိူၼ်ႈတေ ၶိူဝ်းႁဝ်းတေယဵၼ်းၵႂႃႇပဵၼ်ပိူၼ်ႈမႃးၵေႃႈ မၼ်းဢမ်ႇပဵၼ်ဢႃႈ။ ပေႃးတပ်ႉသိုၵ်းႁဝ်းၵႅၼ်ႇၶႅင် မိူဝ်ႈလဵဝ်ၼႆႉ တပ်ႉသိုၵ်းႁဝ်းဢမ်ႇၵႅၼ်ႇၶႅင်ၼႆႉ ပိူၼ်ႈၵႂႃႇယူႇၸွမ်းၸုမ်းၼႆႉ လႆႈၵိၼ်ၸွမ်းၸုမ်းၼႆႉၵေႃႈ မၼ်းၵေႃႈပဵၼ်ၸႂ်ၸုမ်းၼၼ်ႉၼေႃႈ။ ၵႂႃႇယူႇၼႂ်းပိုၼ်ႉတီႈၸၢဝ်းၶိူဝ်းၼႆႉ ၸၢဝ်းၶိူဝ်းၼႆႉ ၵုမ်းၵမ်မႃးၼႆႉ သိုၵ်းတႆးႁဝ်းဢမ်ႇၶဝ်ႈထိုင်လႆႈၼႆၵေႃႈ မၼ်းၵေႃႈပဵၼ်ၵူၼ်းမိူၼ်ၵၼ်တင်းပိုၵ်းဢဝ်ဢႃႈၼႃႇ။ ၶႂ်ႈမႃးၸွႆႈၵၢၼ်တႆးႁဝ်း ဢမ်ႇၸၢင်ႈၸွႆႈၼႃႇ၊ ၶႂ်ႈလၢတ်ႈၵၢၼ်ဝၢၼ်ႈၵၢၼ်မိူင်း ဢမ်ႇၸၢင်ႈလၢတ်ႈဢႃႈ။ ၸင်ႇဝႃႈ တပ်ႉသိုၵ်းတႆးႁဝ်းၶႃႈၼႆႉ မၼ်းလမ်ႇလွင်ႈ တႃႇၸိူဝ်ႉၶိူဝ်းႁဝ်းၶႃႈတႄႉတႄႉၼေႃႈ။ ဢၼ်ယူႇၼႂ်းမိူင်းပိူၼ်ႈၵေႃႈလီ ယူႇၼႂ်းမိူင်းႁဝ်းၵေႃႈလီ ပေႃးဝႃႈတပ်ႉသိုၵ်းႁဝ်းၵႅၼ်ႇၶႅင်ၼႆ တႃႇတေၵႅၼ်ႇၶႅင်မႃးလႆႈ မိူၼ်ၸိူင်ႉၶႃႈဝႃႈၼေႃႈ၊ ပေႃးပဵၼ်တပ်ႉသိုၵ်းလုၵ်ႈလိူဝ်ၼႆ တမ်းပိူင်သိုၵ်းဢႃႈ ၵဵပ်းသိုၵ်းၼႆႉ ၵဵပ်းၽဵင်ႇၽဵင်ႇၵၼ်၊ ယႃႇပေဝႃႈ ဢၢႆႈၼႆႉမၼ်းမီးၼႃႇ ဢဝ်ငိုၼ်းပၼ်ၼႆ မိူဝ်းၶိုၼ်းၵေႃႈလႆႈဝႃႈ ယႃႇပေမီးပၢႆးဝူၼ်ႉဢၼ်ၼၼ်ႉ။ ဢၢႆႈၼႆႉမၼ်းၽၢၼ်ဢႃႈလူင် တေလႆႈႁဵတ်းသိုၵ်းတေႃႇၸူဝ်ႈတေႃႇၸၢတ်ႈမၼ်းၼႆ ယႃႇပေမီးပၢႆးဝူၼ်ႉဢၼ်ၼၼ်ႉၼႃႇ။ ၵူၼ်းမီးၵေႃႈတေလႆႈႁဵတ်းဢႃႈ ၵူၼ်းၽၢၼ်ၵေႃႈတေလႆႈႁဵတ်းဢႃႈၼႃႇ။ မၼ်းတေလႆႈမီးပိူင်ၶွင်မၼ်း ပိူင်တၢႆမၼ်းၵမ်းလဵဝ်။ ၵေႃႉလႂ်ဢမ်ႇလႆႈႁဵတ်း ၵေႃႉလႂ်ပႆႇယၢမ်ႈႁဵတ်း ပေႃးႁဵတ်းယဝ်ႉၼႆ ၵူၼ်းၵေႃႉလႂ်တဵမ်ၸႂ်ၶႂ်ႈႁဵတ်းသိုၵ်းတေႃႇၸူဝ်ႈတေႃႇၸၢတ်ႈ ႁဵတ်းဢႃႈ ပၼ်ငိုၼ်းလိူၼ်ႁမ်ႉၼမ်ဢႃႈ။ ယွၼ်ႉပိူဝ်ႈၵူၼ်းမိူင်းႁဝ်းၼမ် ၶွၼ်ႇႁဝ်းၼမ် ပေႃးၶွၼ်ႇႁဝ်းၼမ် ဢဝ်ငိုၼ်းႁဝ်းၼမ်ဢႃႈ ပေႃးငိုၼ်းႁဝ်းၼမ် ႁဝ်းၸၢင်ႈသိုၵ်းၶဝ်လႆႈလူး။ ၵေႃႉၼႆႉမၼ်းၶႂ်ႈႁဵတ်းသိုၵ်းတေႃႇၸူဝ်ႈမၼ်းဝႃႈၼႆၵေႃႈ ပၼ်ငိုၼ်းလိူၼ်ႁမ်ႉယႂ်ႇဢိတ်းၼႃႇ ႁႂ်ႈမၼ်းပေႃးယူႇပေႃးၵိၼ်တၢမ်မၼ်းၼႃႇ။ ဢေႃႈ ၵေႃႉလႂ်ၵူၼ်းၵေႃႉၼႆႉမၼ်း တၢမ်းပိူင်သိုၵ်းၶဝ်မၼ်းမီး 5 ပီဝႃႈၼႆ မၼ်းႁဵတ်းသိုၵ်း 5 ပီၵေႃႈသေ ၸႂ်ႉလႃႈ 5 ပီ ပေႃး 5 ပီပုပ်ႉ မၼ်းၵေႃႈမိူဝ်းဢႃႈ။ ၸိူဝ်းတေမႃးသွၼ်ၵၢၼ်သိုၵ်းၵၼ် မၼ်းမႃးၵူႈလိူၼ် မႃးၵူႈပီ မႃးၵူႈဝၼ်းဢႃႈၼႃႇ။ ပေႃးတေဝႆႉ 1 ပီၼႆႉ ႁဝ်းတေၵဵပ်းသိုၵ်းၼိုင်ႈပွၵ်ႈ ၸွမ်းပိူင်မၼ်း။ ပေႃးဝႃႈ 1 ပီၼႆႉ မၼ်းမီးၵူၼ်းလၢႆသႅၼ်ၵေႃႉၶႃႈလႃႈ ဢၼ်မီးၸရၢင်းတႃႇတေလႆႈႁဵတ်းသိုၵ်း။ ထႅင်ႈလဵဝ်ၵေႃႈ ပၼ်မၢၼ်ႈႁဵတ်းၸႂ်ႉၵိၼ်၊ ထႅင်ႈလဵဝ်ၵေႃႈ ပၼ်တၢင်ႇၸၢဝ်းၶိူဝ်း ဢဝ်ၵႂႃႇၸႂ်ႉတိုဝ်း။ ဢဝ်မႃးပဵၼ်သိုၵ်းတႆး ႁူမ်ႇလူမ်ႈမၼ်း ၵူၼ်းမိူင်းတႆးၵူႈၶိူဝ်းၶိူဝ်းၼႆႉ ၽႂ်ၵေႃႈၶႂ်ႈႁဵတ်းသိုၵ်းတႆးႁဝ်းဢႃႈ။ မိူဝ်ႈလဵဝ်ၼႆႉ သိုၵ်းတႆးဢမ်ႇၸွႆႈသင်ပၼ်လႆႈၶိူဝ်းတႆး၊ သိုၵ်းတႆးဢမ်ႇႁူမ်ႇလူမ်ႈပၼ်သင်လႆႈၶိူဝ်းတႆး၊ သိုၵ်းတႆးဢမ်ႇႁူမ်ႇလူမ်ႈသင်ပၼ်လႆႈပၼ်မိူင်းတႆး။ ဢမ်ႇမီးၽႂ်ၶႂ်ႈၵႂႃႇႁဵတ်းသိုၵ်းတႆးၽႂ်။ ၵူၼ်းတၢင်ႇၶိူဝ်းၼႆႉ ၶႅၼ်းၼႃႇ ယႃႇပေဝႃႈတႆးၵူၺ်းလႃႈၼႃႇ။ ဢၼ်ၼႆႉပဵၼ်ပၼ်ႁႃၼိုင်ႈ။ တႄႇဝႃႈ တႆးႁဝ်းၶႃႈ တေဝႃႈႁဵတ်းၵၢၼ်မိူင်းၵၢၼ်သိုၵ်းတႄႉတႄႉၵေႃႈ လူဝ်ႇလႅၵ်ႈပိူင်မၼ်းၼႃႇၼႃႇ။ ယႃႇပေၸႂ်ႉလွၵ်းလၢႆးၸဝ်ႈၶုၼ်သႃႇ ၵူႈပွၵ်ႈၼႆႉ ၵဵပ်းႁၼ်တီႈလႂ် ၵဵပ်းဢဝ်တီႈၼၼ်ႈၼႃႇ။ ၸဝ်ႈၶုၼ်သႃႇႁဵတ်းမႃး လႆႈႁႅင်းသိုၵ်းမႃး 30,000 ပၢႆ ၸွင်ႇဢွင်ႇၶႃႈၼႆႉ ဢၼ်ၸဝ်ႈၶုၼ်သႃႇႁဵတ်း။ ၵမ်းလိုၼ်းသုတ်းၼႃႇ ၸဝ်ႈၶုၼ်သႃႇၵေႃႈ ၶႄႉပႅတ်ႈလႄႈ ၵဵပ်းသိုၵ်းၵေႃႈ ၵဵပ်းၼမ်ၼႃႇၼေႃႈ။ မိူဝ်ႈလဵဝ်ၼႆႉ သိုၵ်းၶုၼ်သႃႇ ထဝ်ႈထဝ်ႈတၢႆတၢႆ ဢၼ်တိုၵ်ႉယူႇၵေႃႈ တိုၵ်ႉမီးတင်းၼမ်ၶႃႈ။ ၵူၺ်းၵႃႈ ၶိူဝ်းတႆးႁဝ်း မိူင်းတႆးႁဝ်း ဢမ်ႇလႆႈ။ ပေႃးမၼ်းပဵၼ်သိုၵ်းၵေႃႈၼႆ 1 ပီၼႆႉ ႁဝ်းယိူင်းဢၢၼ်းသိုၵ်း 100,000 ၼႃႇၼႆ ၵေႃႈယင်းတေလႆႈဢႃႈ။ ယွၼ်ႉဝႃႈ မၼ်းမႃးၵူႈႁိူၼ်းၼႃႇ ဢၼ်ပဵၼ်ၵူၼ်းၸၢႆးၼႆႉ မၼ်းမႃးၵူႈၵေႃႉဢႃႈ မၼ်းမႃးၵူႈဝၢၼ်ႈဢႃႈ မၼ်းမႃးၵူႈဝဵင်းဢႃႈ ႁဵတ်းလႄႈတေဢမ်ႇလႆႈၶႃႈ။ ႁႅင်းသိုၵ်းႁဝ်း ႁဝ်းယိူင်းဢၢၼ်း 50,000 ၼႆႉ တႆးႁဝ်းၼႆႉ ၵဵပ်းသိုၵ်းမႃး ပီယၢဝ်းၶၢဝ်းႁိုင်ၼႆႉ မိူဝ်ႈလဵဝ်ၼႆႉ ၸုမ်းဢၼ်မီးႁႅင်းသိုၵ်း 30,000 ၼႆႉ မီးသေၸုမ်းၶႃႈလူး တႆးႁဝ်း။ တႄႉတႄႉၼႆႉ ႁဝ်းႁဵတ်းသိုၵ်းမႃးၼႆႉ တႆးႁဝ်းၶႃႈၼႆႉ ပဵၼ် 60 ပီပၢႆဢႃႈ မၼ်းလီမီးပဵၼ်သႅၼ်ပဵၼ်လၢၼ်ႉဢဝ်ၶႃႈ တႄႉတႄႉမၼ်း။ မၼ်းမီးလႆႈၼႃႇ ယွၼ်ႉပိူဝ်ႈသင်ၼႆ ၸုမ်းၼႆႉၵေႃႈ ယူႇၸွမ်းပျီႇတူႉၸိတ်ႉဢေႃႈ၊ ၸုမ်းၼႆႉ ယူႇၸွမ်းၵူဝ်းၵႄႇ၊ ၸုမ်းၼႆႉ ယူႇၸွမ်းၶူဝ်းလၢႆးဢေႃႈ၊ ၸုမ်းၼႆႉ ယူႇၸွမ်းၵူဝ်းၵၢင်ႉ၊ ၸုမ်းၼႆႉ ယူႇၸွမ်းဝႃႉ၊ ၸုမ်းၼႆႉ ယူႇၸွမ်းပလွင်ႈ။ ၸမ်ၸုမ်းလႂ် ယူႇၸွမ်းၸုမ်းၼၼ်ႉၼႆ ၸမ်မၢၼ်ႈ ယူႇၸွမ်းမၢၼ်ႈ၊ ယူႇၸမ်မၢၼ်ႈၵေႃႈ ႁဵတ်းသိုၵ်းမၢၼ်ႈၼႆ ႁဵတ်းပျီႇတူႉၸိတ်ႉဢေႃႈ။ တေႁႂ်ႈၵႅၼ်ႇၶႅင်ၶႃႈ။ ယွၼ်ႉပိူဝ်ႈမီးပိူင်သိုၵ်း ပိူင်သိုၵ်းဢၼ်ႁဝ်းမီးၼၼ်ႉ မၼ်းမီးၸိူင်ႉၼႆ၊ ပေႃးမႃးယူႇၼႂ်းသိုၵ်းႁဝ်း တေလႆႈၸွမ်းပိူင်ၼႆ မၼ်းမီးၼၼ်ႉၼႆၶႃႈလူး။ ၵူၼ်းမိူင်းႁဝ်းၵူႈၵေႃႉၵေႃႉ ႁႂ်ႈပေႃးပွင်ႇၸႂ်ၵၢၼ်သိုၵ်းလႄႈ ႁႂ်ႈပေႃးႁူႉပုၼ်ႈၽွၼ်းဝႃႈ လူဝ်ႇလႆႈႁဵတ်းသိုၵ်းၼၼ်ႉ ႁဝ်းလူဝ်ႇလႆႈမီးၶႃႈ။ သူၸဝ်ႈၵႂႃႇတူၺ်းၶႃႈလႄႈ ၼႂ်းၵမ်ႇၽႃႇလုမ်ႈၾႃႉၼႃႇ မီးမိူင်းလႂ်တီႈဢမ်ႇမီးပိူင်သိုၵ်း။ ၶႄႇၶဝ်ၵေႃႈမီးၼႃႇ၊ ဢမေႇရိၵၢၼ်ႇၶဝ်ၵေႃႈမီး၊ ထႆးၵေႃႈမီး၊ လၢႆလၢႆမိူင်းၼႆႉမီးၶႃႈၼႃႇ။ မၢင်မိူင်းၼႆႉ ၶဝ်ဢမ်ႇလႆႈၵဵပ်း ယွၼ်ႉပိူဝ်ႈသင်ၼႆ မၢင်မိူင်းၼႆႉ ၶဝ်ဢမ်ႇလႆႈၵဵပ်း ပေႃးထိုင်ၶိင်တီႈၼႆႈ လႆႈမႃးႁဵတ်းဢႃႈ။ မၢင်မိူင်းၼႆႉ မီးပိူင်ၵဵပ်း မိူၼ်ၸိူင်ႉမိူင်းထႆးၼႆႉ ၶဝ်မီးပိူင်ၵဵပ်းၶႃႈလူး။ မိူင်းထႆးၼႃႇ မီးပိူင်ၸူၵ်းဝႂ်လမ်ဝႂ်လႅင်ၼႃႇၼေႃႈ။ မၢင်ၵေႃႉၼႆႉ ဢမ်ႇၶႂ်ႈႁဵတ်းၼႃႇ ပေႃးလူမ်ႉတင်းၸုၵ်း လူမ်ႉလူင်းဢႃႈၵေႃႈမီးဢႃႈ။ ပေႃးၵႂႃႇဢမ်ႇၸၢင်ႈႁဵတ်းၵႃႈလႆႈႁဵတ်းဢႃႈ ပၢႆႈၵေႃႈဢမ်ႇလွတ်ႈၶႃႈလူး။ ယိုၼ်ႈတေလႆႈႁဵတ်းဢႃႈ လိၵ်ႈမႃးထိုင်ႁိူၼ်းဢႃႈ ထိုင်လႆႈၵဵၼ်းၵၢၼ်သိုၵ်းၵေႃႈၼႆ ပိူၼ်ႈတေပၼ်မၼ်း လိူၼ်သွင်ပွၵ်ႈ သၢမ်ပွၵ်ႈၵူၺ်း။ ပွၵ်ႈထီႉၼိုင်ႈ မၼ်းတေမီးၶေႃႈဢၢင်ႈဝႃႈ ႁဝ်းလူဝ်ႇႁဵၼ်းဢိူဝ်ႈ၊ ပွၵ်ႈထီႉသွင် ႁဝ်းယူႇၼွၵ်ႈမိူင်းဢိူဝ်ႈ၊ ပွၵ်ႈထီႉသၢမ် ဢၼ်ၼၼ်ႉဢၼ်ၼႆႉ မၼ်းတေမီးၶေႃႈဢၢင်ႈ။ ပေႃးသၢမ်ပွၵ်ႈလႄႈ မၼ်းမႃးလႆႈဢမ်ႇလႆႈဢႃႈၼႃႇ၊ ယူႇတီႈႁိူၼ်းဢဝ် လႆႈမိူင်းယွပ်းမႃး။ မၼ်းပဵၼ်ၸိူင်ႉၼႆ။ ၵူၺ်းၵႃႈဝႃႈ မၼ်းၵေႃႈမီးငဝ်ႈတီႈမႃး ယွၼ်ႉပိူဝ်ႈမၼ်းၺႃးၶိင်ႇမၼ်းဢဝ်လႄႈ မၼ်းၵေႃႈလႆႈမႃး၊ ၼၵ်ႉၵၢၼ်မိူင်းၵေႃႈလႆႈမႃးၼႃႇ၊ ပဵၼ်လုၵ်ႈၼႃးယုၵ်ႉၵေႃႈလႆႈမႃး။ ယွၼ်ႉဝႃႈ ပိူင်မၼ်းတမ်းဝႆႉၼႃႇ။ ဢၼ်ၼႆႉ ပိူၼ်ႈၵူဝ်ၵၢၼ်သိုၵ်း ယွၼ်ႉပိူဝ်ႈမၼ်း မႂ်းၵေႃႈႁဵတ်း ၵဝ်ၵေႃႈႁဵတ်း မၼ်းၵေႃႈႁဵတ်း မႂ်းၵေႃႈႁဵတ်းဢႃႈၼေႃႈ၊ မၼ်းလႆႈၵူဝ်ၼႃႇ ၼႃႇ။ ဢမ်ႇမီးၵွင်ႈ ဢမ်ႇမီးငိုၼ်းလိူၼ် တေႁဵတ်းႁိုဝ် တေႁဵတ်းသင် သိုၵ်းတႆးပၢႆႈၵူၺ်းဢိူဝ်ႈၼႆ။ ဢၼ်ၼၼ်ႉၵေႃႈ မႅၼ်ႈဢဝ်ဢိူဝ်ႈၵဝ်ႇ ဢၼ်ၸႂ်ႈလႄႈ ႁဝ်းၶႃႈထိုင်လၢတ်ႈဝႃႈ ၵူၼ်းလူင်တႆးႁဝ်းၼႆႉ မၼ်းလူဝ်ႇပဵၼ်တပ်ႉသိုၵ်းလုၵ်ႈလဵဝ် မိူၼ်ၸိူင်ႉၶဝ်ဝႃႈၼၼ်ႉၼႃႇ ၼႃႇ။ ငိုၼ်းလိူၼ်မီးၼႆႉ မၼ်းမႆႈၸႂ်ၶႃႈ။ သင်ၸိူဝ်ႉဝႃႈ တပ်ႉသိုၵ်းႁဝ်းပဵၼ်လုၵ်ႈလဵဝ်ၼႆ ႁဝ်းၵုမ်းၵမ်မေႃႇသႅင်လႆႈ ပဵၼ်တႃႇလၢႆမေႃႇ။ ႁဝ်းၵုမ်းၵမ်မေႃႇၶမ်းလႆႈ ပဵၼ်တႃႇလၢႆမေႃႇ ပေႃးတပ်ႉသိုၵ်းႁဝ်းယိင်ႈယႂ်ႇၼႃႇ။ ဢမ်ႇဝႃႈငိုၼ်း ဝႃႈၸိုၼ်ႈ ဝႃႈႁႄႈထၢၼ်ႇမႆႉ ထၢၼ်ႇႁႄႈထၢၼ်ႇႁိၼ်ၼေႃႈ ၶူဝ်းၶွင်ၼိူဝ်လိၼ် တႂ်ႈလိၼ် ၼႂ်းၼမ်ႉ မၼ်းဢွၵ်ႇၼႂ်းၽႅၼ်ႇလိၼ်ႁဝ်းၼၼ်ႉ ႁဝ်းတေႃႉၶၢႆၵႂႃႇၸူးၽႂ်ၵေႃႈလႆႈဢႃႈ။ ပေႃးႁဝ်းမီးတပ်ႉသိုၵ်းဢၼ်ၵႅၼ်ႇၶႅင် မၢင်ဝၼ်းမိူဝ်ႈၼႆႉၼႃႇ ႁဝ်းတႅၵ်ႇၵၼ်ဝႆႉ မိူၼ်ၼင်ႇႁိင်ႈႁႅဝ်းမႅင်းသႅင်းဝႆႉလႄႈ မၼ်းတေႁႂ်ႈမီးငိုၼ်းၸၢႆႇပၼ်ငိုၼ်းလိူၼ်သိုၵ်းႁဝ်းၶႃႈလႃႇ။ ပေႃးဝႃႈသိုၵ်းႁဝ်းၵႅၼ်ႇၶႅင်ၼႆ ၵူၼ်းမိူင်းႁဝ်း ထၢင်ႇႁၢင်ႈႁဵတ်းမႃးႁႃၵိၼ် ထၢင်ႇႁၢင်ႈၵႃႉ ထၢင်ႇႁၢင်ႈၶၢႆၼႆ ပႆႇဝႃႈသင်ဢႃႈ ၵူၼ်းၼိုင်ႈႁိူၼ်းၼႆႉ ၼိုင်ႈႁိူၼ်းၼႆႉ ၶဝ်ႈသၢၼ်သၢမ်လင် တေႃႇ 1 ပီ မီးၵေႃႉလႂ်ၶႃႈ တေထဵင်။ မၼ်းၵေႃႈတိုၼ်းတႃႇသႂ်ႇဢႃႈ ယွၼ်ႉပိူဝ်ႈမၼ်းလူဝ်ႇသိုၵ်း လူဝ်ႇပၼ်သိုၵ်းၶဝ်လူး။ သိုၵ်းၶဝ်ၼႆႉ လၢႆးလႆႈ တႃႇတေမႃးလေႃႇလဵင်ႉသိုၵ်းၶဝ်ၼႆႉ ၶူဝ်းၶွင် မေႃႇသႅင် မေႃႇငိုၼ်း မေႃႇၶမ်း မေႃႇၸိုၼ်း မေႃႇႁႄႈ မေႃႇၽွႆႈ မီးၵူႈလွင်ႈၼႆႉ တႃႇႁႂ်ႈလႆႈဝႃႈ သိုၵ်းၶဝ်ၶႃႈ တေဢမ်ႇမီးငိုၼ်းလိူၼ်ၶႃႈလႃႈ။ ပေႃးၵူၼ်းလူင်ႁဝ်းပဵၼ်ဢၼ်လဵဝ်ၵၼ် တီႈႁဝ်းၵူၼ်းလူင်ႁဝ်းပဵၼ်ဢၼ်လဵဝ်ၼႆႉ ၵေႃႉၼၼ်ႉလႆႈငိုၼ်းမႃးၵေႃႈ ၵႂႃႇပၼ်ၵူၼ်းလူင်ႁေ ၵေႃႉၼၼ်ႉလႆႈငိုၼ်းမႃးၵေႃႈ ပၼ်ၵူၼ်းလူင်ႁေ ႁင်းၵဝ်မႃးၸႅၵ်ႇၵၼ်ၼႆၼႃႇ။ ၵေႃႈၵူၼ်းသိုၵ်းၶဝ်လႆႈတုၵ်ႉၶတႄႉယဝ်ႉ ပေႃးၸိူင်ႉၼၼ် ယွၼ်ႉပိူဝ်ႈၵူၼ်းသိုၵ်းၶဝ်ၼႆႉ မၼ်းတုၵ်ႉၶယဝ်ႉၵေႃႈ ဢမ်ႇမီးတၢင်းမုင်ႈမွင်းသင်လႄႈ မၼ်းၸင်ႇၵွႆႈဢမ်ႇၶႂ်ႈႁဵတ်းသိုၵ်းၶႃႈၼႃႇ။ ဢၼ်ပီႈၼွင်ႉၶဝ်ဝႃႈ မိူဝ်ႈၵႆႈမႃးၵေႃႈ ၸႂ်ႈၵေႃႈ မၼ်းမီးသင်လႄႈ ႁဝ်းလူဝ်ႇပၢႆႈၵႂႃႇၼေႃႈ ၵေႃႈၸႂ်ႈၵေႃႈ ၸွင်ႇဝႃႈ မၼ်းလူဝ်ႇလႆႈဝႃႈ လႅၵ်ႈ လႅၵ်ႈၶူင်းသၢင်ႈၼေႃႈ ၶူင်းသၢင်ႈၵၢၼ်သိုၵ်းၶဝ်ၼႆႉ မၼ်းလူဝ်ႇလႅၵ်ႈၶႃႈၼေႃႈ။ ပေႃးဝႃႈၶူင်းသၢင်ႈၵၢၼ်သိုၵ်းလႅၵ်ႈၼႆ လွင်ႈၽွမ်ႉၶွင်မၼ်းၵိူတ်ႇၶိုၼ်ႈမႃးၼႆ တိုၼ်းမီးၽႂ်ၼႃႇလႆႈ တေႁတ်းမႃးတိုၵ်းတႆး ၸၢဝ်းၶိူဝ်းလဵၵ်ႉလဵၵ်ႉလွၵ်ႉလွၵ်ႉၼႆႉ ဢမ်ႇႁတ်းတိုၵ်း မီးၽႂ်ၶႃႈ ႁတ်းၵႂႃႇတိုၵ်းဝႃႉၶႃႈလႃႈ သိုဝ်ႈသိုဝ်ႈဝၼ်းမိူဝ်ႈၼႆႉ။ တပ်ႉသိုၵ်းတႆးၵူႈၸုမ်းၸုမ်းလႄႈ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆးႁဝ်းၶႃႈၼႆႉ လၢႆသိပ်းၸုမ်းမႃးၼႆႉ မီးၸုမ်းလႂ်ႁတ်းၵႂႃႇတိုၵ်းဝႃႉဢွၼ်တၢင်းၶႃႈ။ မီးၶႃႈၵူၺ်း။ ယွၼ်ႉပိူဝ်ႈသင် မီးၽႂ်ၵႂႃႇတိုၵ်းဝႃႉ ဝႃႉပဵၼ်ထေႇဝတႃႇ ဢမ်ႇၸႂ်ႈ။ တေႃႇၼင်ႇမႃးၼႆႉ ႁႅင်းသိုၵ်း 400,000 ၼႃႇ ယင်းဢမ်ႇႁတ်းၵႂႃႇတိုၵ်းဝႃႉဢီႈမူတ်းလႆႈၶႃႈလႄႈ။ ပေႃးၵႂႃႇတိုၵ်းဝႃႉၼႆ ဝႃႉၼႆႉ ႁႅင်းယႂ်ႇဢမ်ႇၵႃးၼႆ မီးၶႄႇယူႇတၢင်းလင်ထႅင်ႈ မီးၸၢဝ်းၶိူဝ်းယူႇတၢင်း မီးၸၢဝ်းၶိူဝ်းၽွမ်ႉၸွႆႈမၼ်းၼႆ ဝၼ်းမိူဝ်ႈၼႆႉ မၢၼ်ႈၼႆႉ လႆႈၵုမ်ႇႁူဝ်ၶဝ်ႁႃဝႃႉ ဝႃႉၵေႃႈ ၶဝ်ၵုမ်ႇႁူဝ်ၶဝ်ႁႃမၢၼ်ႈၼႆ ႁဵတ်းၵေႃႉၵၼ်မႃး။ ပေႃးတႆးႁဝ်းႁႅင်းယႂ်ႇလိူဝ်ဝႃႉၶႃႈလူး ၽႂ်တေႁတ်းတိုၵ်းတႆးလႃႇၶႃႈ။ ဝၼ်းမိူဝ်ႈၼႆႉၼႆႉ ပေႃးဢဝ်ႁႅင်းသိုၵ်းတင်းၼမ်မၼ်းဝႃႈ ၼပ်ႉၵေႃႉမၼ်းဝႃႈၼႆ တႆးၼႆႉယႂ်ႇလိူဝ်ဝႃႉ။ ၵူၺ်းၵႃႈ တႆးႁဝ်းၼႆႉ သမ်ႉၸုမ်းမၼ်းၼမ်ၼႃႇ။ ပေႃးၸုမ်းၼႆႉတိုၵ်း ၸုမ်းၼႆႉၵိုတ်း ၸုမ်းၼႆႉၵိုတ်း ၸုမ်းၼႆႉတိုၵ်းၼႆ ဢမ်ႇပေႉပိူၼ်ႈလႆႈၸိူင်ႉၼၼ်ၼႃႇ ၽႂ်ဢမ်ႇၵူဝ်ၵိၼ် ၽႂ်ဢမ်ႇၵူဝ်ၵိၼ်။ ၸုမ်းလဵၵ်ႉလဵၵ်ႉၵေႃႈ ႁတ်းၶႅင်တေႃႇတႆးလႆႈ ယွၼ်ႉပိူဝ်ႈသင် ပေႃးမၼ်းၸုမ်းလဵၵ်ႉ မၼ်းၵေႃႈ ၵႂႃႇၽွႆႉၸုမ်းယႂ်ႇၵွၼ်ႇၼႃႇ။ ပေႃးႁဝ်းၵႂႃႇတိုၵ်းမၼ်း မၼ်းၵေႃႈလၵ်ႉၸုမ်းယႂ်ႇမႃးမၢင်ႇႁဝ်း ႁဝ်းၵေႃႈၵႂႃႇ မၼ်းမႃးယူႇၼႂ်းႁိူၼ်းႁဝ်း ၽိတ်းႁဝ်းၶိုၼ်းၵေႃႈလႆႈ။ တႄႇဝႃႈ ပေႃးတပ်ႉသိုၵ်းတႆးႁဝ်း ဢၼ်ၶႂ်ႈတပ်ႉသိုၵ်းတႆးႁဝ်း မီးသႅၼ်ၵေႃႉၼႆ ဝၼ်းမိူဝ်ႈလဵဝ်ၼႆႉ ပေႃးတပ်ႉသိုၵ်းတႆးႁဝ်း မီးသႅၼ်ၵေႃႉ ပဵၼ်ဢၼ်လဵဝ်ၵူၺ်း ၶေႃႈၸီႉသင်ႇမႃးတီႈလဵဝ် တိုၼ်းမီးသိုၵ်းၸုမ်းလႂ် တေႁတ်းမႃးတိုၵ်းတႆးႁဝ်းၼႃႇ။ သိုၵ်းသႅၼ်ၵေႃႉၼႆႉ ႁဵတ်းႁိုဝ်ႁဝ်းဢမ်ႇဢဝ်လႆႈလႃႇ။ မၢင်ၵေႃႉတေဝႃႈ မီးၵွင်ႈပၼ်မၼ်းဢေႃႈ၊ မၢင်ၵေႃႉမီးငိုၼ်းပၼ်မၼ်းဢေႃႈၼႆ။ တႆးႁဝ်းၵႂႃႇႁဵတ်းဢၼ်ၵႂႃႇသိုၵ်းၸိူဝ်းၼၼ်ႉ မုင်ႈမွင်းငိုၼ်းလိူၼ်ၼႆၵႂႃႇၶႃႈလူးၼႃႇ။ ၵွင်ႈၼႆႉ ႁဵတ်းႁိုဝ်ဝႃႈ ႁဝ်းတေဢမ်ႇမီးၶႃႈလႃႇ။ ပေႃးႁဝ်းမီးႁႅင်းသိုၵ်းပဵၼ်သႅၼ်ၼႆ ႁဝ်းၵုမ်းၵမ်လႆႈမူတ်းဢေႃႈ မေႃႇငိုၼ်းမေႃႇၶမ်းၼႂ်းၼႃႈတီႈႁဝ်း။ ပေႃးဝႃႈမၼ်းၵတ်းယဵၼ်လႆႈၼႆ တီႈၼႂ်းၼႃႈတီႈႁဝ်းၵုမ်းၵမ်လႆႈလီ ႁဝ်းပိူဝ်ႈဢုပ်ႇမၢၼ်ႈဢဝ် ၸင်ႇၵူဝ်ၽႂ်ဢေႃႈ မိူဝ်ႈလဵဝ်ၼႆႉ။ ပေႃးႁဝ်းမီးႁႅင်းသိုၵ်းသႅၼ်ၼႃႇ မီးၽႂ်မႃးၵဝ်းဢဝ်ၼႆ ၵၢၼ်ၵႃႉၵၢၼ်ၶၢႆ တေႃႇလႆႈလွတ်ႈလွတ်ႈလႅဝ်းလႅဝ်း။ ႁဵတ်းပၼ်လွင်ႈႁူမ်ႇလူမ်ႈလီလီ ဢဝ်ၵူၼ်းတၢင်ႇမိူင်း ဢဝ်မိူင်းၶႄႇ မိူင်းၵလႃး မိူင်းလႂ်ၵေႃႈယဝ်ႉ မႃးလဵင်ႉမိူင်းႁဝ်းလႆႈၼႆ ၶၢႆၵိၼ်ၼမ်ႉတူၵ်းတႃႇထၢႆႇပႃဝႆႉၵေႃႈလႆႈဝႃႈ။ တေၶၢႆပၼ်ပိူၼ်ႈဢဝ်ၵႂႃႇၸႂ်ႉၶႃႈၼႃႇ။ ပိူၼ်ႈမႃးလႄႇ ပိူၼ်ႈမႃးၼွၼ်းႁူင်းလိုဝ်ႈသဝ်းႁဝ်းၵေႃႈ ဢဝ်ငိုၼ်းၶဝ်ႈတပ်ႉသိုၵ်းႁဝ်းၵေႃႈ လႆႈၼမ်ၼႃႇယဝ်ႉဝႃႈ။ ပိူၼ်ႈၶီႇလူတ်ႉၶီႇၵႃးၽၢၼ်ႇတၢင်းႁဝ်းမႃးၵေႃႈ ႁဝ်းၵဵပ်းၵိၼ်လုၵ်ႈၵႃးလူတ်ႉၵႃးၵၢင်ႉၵေႃႈ လႆႈၼမ်ၼႃႇယဝ်ႉဝႃႈၼႃႇ။ ဢဝ်ၵူၼ်းတၢင်ႇမိူင်းမႃးလႄႇၵေႃႈလႆႈ။ ပေႃးမီးႁႅင်းသိုၵ်းသႅၼ်ၼႆ ၼမ်ႉတူၵ်းတၢတ်ႇၵဵင်းတွင်း ၼမ်ႉတူၵ်းတၢတ်ႇႁၢႆးပႃ ၼမ်ႉတူၵ်းတၢတ်ႇၵုၼ်ႁဵင် လၢႆတီႈဢႃႈ ၶႅမ်ႉၼႃႇၼေႃႈ လၢႆတီႈဢႃႈ။ ႁဵတ်းႁူင်းလိုဝ်ႈသဝ်း ပႂ်ႉႁပ်ႉတွၼ်ႈၼႆဝႃႈ၊ ႁဵတ်းသႅင်ႇတၢင်းၵိၼ်ဝၢၼ်ဝၢၼ်ၼႆ ပႂ်ႉႁပ်ႉတွၼ်ႈၼႆဝႃႈ။ ဢဝ်လွင်ႈႁူမ်ႇလူမ်ႈ ဢဝ်ႁူဝ်ဝဵင်းႁၢင်ဝဵင်းၼႆ ၵပ်းသိုပ်ႇမၢၼ်ႈလီလီ ႁႂ်ႈပိူၼ်ႈဢမ်ႇဢၢၼ်းတိုၵ်းမၢၼ်ႈၵေႃႈ ပေႃးတိုၵ်းမၢၼ်ႈၵေႃႈ မၢၼ်ႈၵေႃႈဢမ်ႇႁတ်းတိုၵ်းႁဝ်း ပေႃးမီးသႅၼ်ၼႃႇ ၼႃႇ။ ၵူႈဝၼ်းၼႆႉ မၼ်းၸႂ်ႈၶႃႈလူးၼႃႇ၊ ပျီႇတူႉၸိတ်ႉၸုမ်းၼႆႉ 200-300၊ ပျီႇတူႉၸိတ်ႉၸုမ်းၼႆႉ 500၊ ဢၼ်ယႂ်ႇႁႅင်းၼႃႇၵေႃႈ ပျီႇတူႉၸိတ်ႉၸုမ်းၸဵတ်းဝႃႈၼႆၵေႃႈ ပေႃးၵႄႈၼႃႇၵေႃႈ မီးမွၵ်ႈႁဵင်၊ ၶူဝ်းၶဵဝ်ၶူဝ်းလၢႆးၵေႃႈ မီးၸဵတ်းပႅတ်ႇႁဵင်။ သမ်ႉႁင်းၵဝ်ႁင်းမႂ်း တႆးႁဝ်းဢမ်ႇပၢႆႈတီႈၵႂႃႇတၢင်းလႂ်ၶႃႈလႃႇ ၼေႃႈ။ တၢင်းလႂ်ဝႃႈ မိူဝ်ႈလဵဝ်ၼႆႉ ငဝ်းလၢႆးမၼ်းပၼ်မႃးယူႇဝႃႈ တႆးႁဝ်းတေလီၵၼ်ၼႃႇ၊ ၵူၺ်းၵႃႈဝႃႈ လီၵၼ်သေတႃႉၵေႃႈ မၼ်းတိုၵ်ႉပဵၼ်တွၼ်ႈတႃႇၵဝ်လီယူႇလွတ်ႈ တွၼ်ႈတႃႇၵဝ်ယူႇလွတ်ႈ တွၼ်ႈတႃႇမႂ်းယူႇလွတ်ႈ ၵေႃႈဢၼ်ၼၼ်ႉ မၼ်းပႆႇၸႂ်ႈတွၼ်ႈတႃႇၵူၼ်းမိူင်းႁဝ်းယူႇလွတ်ႈ။ ပေႃးတႆးႁဝ်းၶႃႈဝၢင်းၽႅၼ်ၼႆ ၶႃႈယုမ်ႇယမ်ဝႃႈ သိုၵ်းသႅၼ်ၵေႃႉၼႆႉ ၶႃႈထၢင်ႇလႆႈမၼ်းယၢပ်ႇၼႃႇ။ သင်ၸိူဝ်ႉဝႃႈ ၵူၼ်းလူင်ႁဝ်းၼႆႉ ပဵၼ်ဢၼ်လဵဝ်ၵၼ်ၼေႃႈ။ မႅင်ႇၼႃႈတီႈၼႆႉ ၸဝ်ႈယွတ်ႈသိုၵ်းမၢႆၼိုင်ႈၼႆႉ ၸဝ်ႈပၢင်ႇၾႃႉမၢႆသွင်ၼႆႉ ၼၼ်ႉၵေႃႈ ၸဝ်ႈယွတ်ႈသိုၵ်းၼႆႉ ယွမ်းၶျေႃႉဢီးလွၼ်ႉၼႆၵေႃႈ ဢဝ်ၸဝ်ႈပၢင်ႇၾႃႉပဵၼ်မၢႆၼိုင်ႈၼႆႉ ၸဝ်ႈယွတ်ႈသိုၵ်းပဵၼ်ၽၢႆႇၼွၵ်ႈမိူင်း ၵပ်းသိုပ်ႇၵူႈမိူင်းမိူင်းၼႆႉ လႆႈၶႃႈလူး ၼႆၶႃႈၼႃႇ။ တေၵူၼ်းၼႆႉမၼ်း ပေႃးဝႃႈ မွၵ်ႈၶႂ်ႈလႆႈငိုၼ်း ၶႂ်ႈလႆႈၶမ်းဢွၼ်ႇၵေႃႈလႆႈ မၼ်းၸင်ႇယၢပ်ႇသင် ဢဝ် ႁၢပ်ႇဢဝ် ပဵၼ်ၵွၼ်ႈမႃးပၼ်ၵေႃႈလႆႈ ၶမ်းၼႆႉၼႃႇ ႁၢပ်ႇၸွႆႉမႃးပၼ်ၵေႃႈလႆႈဢႃႈ ၼႃႇ ၵႂႃႇၵုမ်းၵမ်လႆႈ မေႃႇၶမ်းတီႈၼႆႈဝႃႈၼႆ ၼမ်ႉၶူင်းၼႆႉ ႁဝ်းၵုမ်းၵမ်လႆႈ ယၢဝ်းၼႃႇဝႃႈ ပိုၼ်ႉတီႈၵႂၢင်ႈၼႃႇဝႃႈၼႆ မႃးၶုတ်းၶမ်းဢႃႈ ႁဝ်းမႃးယူႇမိူင်းၶဝ် ၶဝ်ယင်းႁူမ်ႇလူမ်ႈတူၺ်းထိုင်ပၼ်ႁဝ်းၶႃႈၼႃႇ ၼႃႇ။ ၼႂ်းမိူင်းတႆးႁဝ်းၼႆႉ ႁဝ်းသမ်ႉလႆႈႁူမ်ႇလူမ်ႈပၼ် ယႃႇဝႃႈႁူမ်ႇလူမ်ႈပၼ်ၸိူဝ်ႉၶိူဝ်းလႃႈ ၵႅတ်ႇၶႄပၼ်ဝၢၼ်ႈၼွၵ်ႈ ဢၼ်ႁဝ်းၵေႃႈဢမ်ႇလႆႈ ၵႅတ်ႇၶႄပၼ်ၼႂ်းဝဵင်းၵေႃႈဢမ်ႇလႆႈ ၵႅတ်ႇၶႄပၼ်တီႈလႂ်ၵေႃႈဢမ်ႇလႆႈ သမ်ႉဢဝ်ၵူႈမဵဝ်းၵူႈမဵဝ်း ၶဝ်ႈၵေႃႈဢဝ် ငိုၼ်းၵေႃႈဢဝ် ၶွၼ်ႇၵေႃႈဢဝ် လုၵ်ႈလၢၼ်ႁဝ်းၵေႃႈဢဝ် သမ်ႉဢမ်ႇမႃးၽွမ်ႉၵၼ်ၼႆ ဢၼ်ၼႆႉၼႃႇ တႆးႁဝ်းၶႃႈပၢႆႈ မိူၼ်တင်းဝႃႈ ႁေႃႈတႆးႁဝ်းပၢႆႈၶႃႈၼႃႇ လၢႆးတႆးႁဝ်းၶႃႈႁဵတ်းဢဝ် ၵဵပ်းသိုၵ်းပူၼ်ႉမႃးၶႃႈၼေႃႈ တေႃႇထိုင်မိူဝ်ႈလဵဝ်ၼႆႉ မၼ်းပဵၼ်ဢၼ်လိုပ်ႈတႆးပၢႆႈ ၼိုင်ႈ ၶႅၼ်းမီးမႃးထႅင်ႈဝႃႈ သိုၵ်း 5 ပီဢမ်ႇမီးယဝ်ႉ ဢၼ်ၼႆႉၼႆႉ ၶႅၼ်းႁဵတ်းႁႂ်ႈတႆးႁဝ်းၶႃႈ ဢမ်ႇၶႂ်ႈႁဵတ်းသိုၵ်းဢိတ်းယဝ်ႉၼႃႇ။ မၢင်ၵေႃႉၼႆႉ မီးတၢင်းမွင်းၶႃႈလူး ပိူဝ်ႈႁၢပ်ႇၵေႃႈယွမ်းမိူဝ်း 5 ပီ 5 ပီၵေႃႈပေႃးၼႆ ၵမ်းၼႆႉ သိုၵ်းၶဝ်ၼႆႉ မီးၵူၼ်းပုတ်းယဝ်ႉၼႃႇ ဢၼ်ပုတ်းၵေႃႈ ဢၼ်တေမိူဝ်းၼႆႉ မၼ်းၼမ်ဢဝ် ဢၼ်ပုတ်းၼႆႉ မီးဢႃႇ ၵေႃႈလႆႈမီးဢဝ် သိုၵ်း 5 ပီ မိူဝ်ႈလဵဝ် တႆးႁဝ်းၶႃႈၼေႃႈ မီးဢဝ် ပေႃးမီး မီးၼမ်ၸႂ်ၵေႃႈ ပေႃးဝႃႈ မၢင်ၵေႃႉ 5 ပီၼႆႉ ၶဝ်ပၼ်လိုၼ်း 1 ပီၼႆၶႃႈၼႃႇ။ ပၼ်လိုၼ်း 1 ပီၵေႃႈ ဢမ်ႇပၼ်ၵႂႃႇလႂ် ပေႃးဢမ်ႇပႆႇမီးၼွင်ႉမၼ်းမႃးပုတ်း ဢမ်ႇပႆႇမီးပီႈမၼ်းမႃးပုတ်း ဢမ်ႇပႆႇမီးၵူၼ်းၼႂ်းႁိူၼ်းမၼ်းသေၵေႃႉၵေႃႉမႃးပုတ်းၼႆ မၼ်းတိုၼ်းဢမ်ႇလႆႈၵႂႃႇလႂ်ၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ႁဵတ်းသိုၵ်းတေႃႇၸူဝ်ႈသုတ်းပၢၼ်မၼ်းယဝ်ႉ။ ဢၼ်ၼႆႉ ႁဵတ်းႁႂ်ႈတႆးႁဝ်းၶႃႈ ၵူဝ်သိုၵ်း ႁဵတ်းႁႂ်ႈတႆးႁဝ်းၶႃႈ ဢွၼ်ၵၼ်ပၢႆႈ။ ပေႃးတႆးႁဝ်းၵူဝ်သိုၵ်း ပေႃးတႆးႁဝ်းပၢႆႈၼႆ ပိူၼ်ႈၵေႃႈမႃးဢဝ်ၼႃႈလိၼ်ၼႃႈတီႈႁဝ်း ပိူၼ်ႈၵေႃႈမႃးဢဝ်ႁႆႈဢဝ်ၼႃးႁဝ်း ပိူၼ်ႈၵေႃႈမႃးဢုပ်ႉပိူင်ႇႁဝ်း ပိူၼ်ႈႁဵတ်းႁႂ်ႈမၼ်းၶိုၼ်ႈယႂ်ႇလႆႈ ပိူၼ်ႈႁဵတ်းႁႂ်ႈမၼ်းၵတ်းယဵၼ်ယဝ်ႉ တႆးႁဝ်းၶိုၼ်းမႃးယူႇၼႂ်းၵမ်မိုဝ်းပိူၼ်ႈဢဝ်ၵမ်းၼၼ်ႉ ပဵၼ်ၶွင်ပိူၼ်ႈမူတ်းဢဝ်ၵမ်းၼၼ်ႉ လႆႈမိူဝ်းသိုဝ်ႉဢဝ်တီႈပိူၼ်ႈထႅင်ႈၵမ်းၼၼ်ႉ။ ဢၼ်ၼႆႉၶႃႈၼႃႇ ၸင်ႇဝႃႈ ဢၼ်ၼႆႉ သိုၵ်းတႆးႁဝ်းၶႃႈ ၵူၼ်းလူင်တႆးႁဝ်းၶႃႈ ထုၵ်ႇလီလႆႈဝူၼ်ႉဝႆးဝႆး ဝူၼ်ႉၽႂ်းၽႂ်း လွင်ႈၵဵပ်းသိုၵ်းၼႆႉ ႁႂ်ႈမၼ်းပဵၼ်ပိူင်လဵဝ်ၵၼ် ယဝ်ႉၵေႃႈ ဢဝ်မႃးပဵၼ် ဢဝ်မႃး ယႃႇပေဝႃႈ ဢဝ်မႃးပဵၼ်ၶူဝ်းၶဵဝ် ၵႂႃႇပဵၼ်ၶူဝ်းလၢႆး ၵႂႃႇပဵၼ်ပျီႇတူႉၸိတ်ႉဢႃႈ ယႃႇပေမီးပိူင်ဢၼ်ၼၼ်ႉၼႃႇ။ ႁဵတ်းမိူၼ်ၸိူင်ႉၼင်ႇဝႃႉၶဝ် ဝႃႉၶဝ်ၼႆႉ ၶဝ်မီးတပ်ႉသွင်ၵပ်ႉ ၵွင်တပ်ႉ ၸုမ်းတပ်ႉ သင်ၵေႃႈယဝ်ႉ ငဝ်ႈငုၼ်းမၼ်းယူႇတီႈပၢင်သၢင်းမူတ်းဢႃႈ။ တႆးႁဝ်းၵေႃႈ ႁဵတ်းၸိူင်ႉၼၼ်ၼႃႇ ၼႃႇ မိူၼ်ၸိူင်ႉၼင်ႇ ငဝ်ႈငုၼ်းဝၢၼ်ႈႁႆးၼႆႉ ပဵၼ်မၢႆသွင်ၶွင်ၼႂ်းမိူင်းတႆးႁဝ်းလႄႈ ငဝ်ႈငုၼ်းလွႆတႆးလႅင်းၼႆႉ ပဵၼ်မၢႆၼိုင်ႈၵႂႃႇလႄႈ ယွၼ်ႉပိူဝ်ႈသင် မၼ်းၸပ်းလႅၼ်လိၼ်ဢၼ်ၼႆႉ ယွၼ်ႉမၼ်းၸပ်းလႅၼ်လိၼ်ၼႆႉ တႃႇပိူၼ်ႈတေမႃးႁႆႇလူမ်ႉပႅတ်ႈၼၼ်ႉ ပဵၼ်လႆႈ ဢဝ်ၼႂ်းတႃႇတေၶႂၢၵ်ႈႁႅင်းသိုၵ်းႁဝ်းလႄႈ မႃးၸူးသိုၵ်းႁဝ်းၼင်ႇႁိုဝ် တေဢမ်ႇလႆႈမႃးၵႆၼၼ်ႉ မႃးသွၼ်တီႈဝၢၼ်ႈႁႆးလႄႈ ၼႃႇ တင်ႈငဝ်ႈငုၼ်းႁဝ်းလၢႆလၢႆတီႈ ၸင်ႇပဵၼ်သင် ၼိုင်ႈတီႈၼိုင်ႈဝဵင်းၵေႃႈလႆႈၼႃႇ ငဝ်ႈငုၼ်းၶွင်ႁဝ်း တႃႇတေသွၼ်ၵၢၼ်သိုၵ်းႁဝ်း ပေႃးပဵၼ်ဢၼ်လဵဝ် ယွၼ်ႉဢၼ်လႂ် တၢင်ႇဝႃႈ ဢၼ်ၸိူဝ်းၼႆႉ ႁဝ်းၶႃႈ ႁႂ်ႈတပ်ႉသိုၵ်းတႆးႁဝ်းၶႃႈ ၵႅၼ်ႇၶႅင် ဢေႃႈ ပၵ်းပိူင်သိုၵ်းႁဝ်းၼႆႉ ၸုမ်းၼႆႉပဵၼ်ထႅင်ႈမဵဝ်း ၸုမ်းၼႆႉပဵၼ်ထႅင်ႈမဵဝ်း ပေႃးၵေႃႉၼႆႉၵဵပ်းၵႂႃႇၼႆ ယူႇတေႃႇၸူဝ်ႈတေႃႇၸၢတ်ႈ ၵေႃႉၼႆႉၵဵပ်းၵႂႃႇ ယူႇတေႃႇၸူဝ်ႈတေႃႇၸၢတ်ႈၼႆ မီးၽႂ်ၵေႃႉလႂ်ၶႃႈ ၶႂ်ႈဢဝ်ဢသၢၵ်ႈႁဝ်းၵႂႃႇပိူၵ်ႈဝႆႉၼႂ်းၼၼ်ႉၼႆလႄႈ ဢမ်ႇမီးလွင်ႈၶိုၼ်ႈယႂ်ႇ လုၵ်ႈလၢင်းၼၢင်းမေး ဢမ်ႇၸၢင်ႈတူၺ်းထိုင် ပေႃႈမႄႈဢၼ်ၵိူတ်ႇလဵင်ႉလူႁဝ်းမႃး ဢမ်ႇၸၢင်ႈတူၺ်းထိုင် လုၵ်ႈလၢင်းၼၢင်းမေးႁဝ်း ယူႇတၢင်းလင် တႄႉႁဝ်းဢမ်ႇၸၢင်ႈပူၵ်းပွင်ၼႆ မီးၽႂ်တေၶႂ်ႈႁဵတ်း ဢၼ်ၵႂႃႇႁဵတ်းသိုၵ်းၼႃႇ ဢမ်ႇၼမ်ၼႃႇ ဢၼ်တဵမ်ၸႂ်ၵႂႃႇၼႆႉ မီးဢေႇၼႃႇ ၵူၺ်းၵႃႈ မၼ်းၺႃးၺွပ်းၵႂႃႇၼႆႉ မၼ်းၼမ်ဢႃႇ ၼႃႇ လိၵ်ႈထုင်မႃး ထိုင်မႃးတီႈႁိူၼ်းမၼ်းၼႆလႄႈ ၸႂ်ထုင်ပိုတ်ႇဢွၵ်ႇၶိုၼ်းၼႃႇ ၼႂ်းၵမ်ႈၼမ်ၶႃႈ။ ထၢမ်ဝႃႈတဵမ်ၸႂ် ဢမ်ႇတဵမ်ၸႂ်ၵေႃႈ ၼႃႈတီႈမၼ်းထိုင်မႃး မၼ်းၵေႃႈၵႂႃႇ ၼႃႇ။ ၵူၺ်းၵႃႈ ၼင်ႇႁိုဝ်မၼ်းတေဢမ်ႇသိုပ်ႇပဵၼ်ၸိူင်ႉၼၼ်ၵႂႃႇထႅင်ႈၼၼ်ႉၼႆ မၼ်းထုၵ်ႇလီလႆႈၸိူင်ႉႁိုဝ်လႃႇၼႆ ပိူင်သိုၵ်းႁဝ်းၼႆႉ လူဝ်ႇမိူၼ်ၼင်ႇဢၼ်ပိူၼ်ႈမိူင်းၵွၼ်းၶေႃ ၼႃႇ။ ဢၼ်တီႈလႂ်ႁဝ်းၶဝ်ႈဢဝ်လႆႈ ႁဝ်းၶဝ်ႈဢဝ်ႁႂ်ႈလႆႈ၊ တီႈမၼ်းၶဝ်ႈဢမ်ႇလႆႈတႄႉတႄႉ မၼ်းယူႇၼႂ်းၵမ်မိုဝ်းမၢၼ်ႈၼႆ ႁႂ်ႈႁူႉႁိူၼ်းၶဝ် ႁႂ်ႈႁူႉတီႈယူႇၶဝ် ႁႂ်ႈၶဝ်သူင်ႇငိုၼ်းမႃးၸွႆႈ လုၵ်ႈၶဝ်ဢမ်ႇလႆႈၵႂႃႇ။ မၼ်းလူဝ်ႇႁဵတ်းၸိူင်ႉၼၼ်ၶႃႈလူး။ ၼႂ်းၵုမ်း ပေႃးႁဝ်းၵုမ်းၵမ်ၼႃႈတီႈၼႃႈလိၼ်ႁဝ်းလႆႈ သိုၵ်းႁဝ်းၵႅၼ်ႇၶႅင်ၼႆ ပေႃးႁဝ်းတေဢၢၼ်းၸူႉသိုၵ်းဝႆႉၼမ်ၼမ် ႁႂ်ႈၵဵပ်းၵႃႈဝႃႈၵႃႈပဵၼ်ၼႆ ၵဵပ်းလိပ်းၵဵပ်းလႅၼ် ဢၢၼ်းႁႂ်ႈဢဵၼ်ႁႅင်းႁဝ်းယႂ်ႇၼႆ မၼ်းပဵၼ်လႆႈၶႃႈ။ မၼ်းတေႁဵတ်းႁႂ်ႈ မိူၼ်တင်းဝႃႈ လိုပ်ႈၵူၼ်းမိူင်းႁဝ်းၶႃႈပၢႆႈၵူၺ်း။ ယွၼ်ႉၼၼ်လႄႈ တွင်းဝႃႈ ဢၼ်ၼႆႉ ႁဝ်းၶႃႈဢဝ်မႃးၽၢၵ်ႇပၼ်ၼေႃႈ။ တႆးႁဝ်းၶႃႈၼႆႉၼႆႉ ႁဝ်းၶႂ်ႈတပ်ႉသိုၵ်းႁဝ်းၵႅၼ်ႇၶႅင်ၼႆႉ ႁဝ်းလူဝ်ႇလႅၵ်ႈပိူင်ၵဵပ်းသိုၵ်းႁဝ်းႁႂ်ႈလႆႈ။ ပိူင်ၵဵပ်းသိုၵ်းႁဝ်းၼႆႉ ပဵၼ်ၸုမ်းလဵဝ်ၵၼ်။ ၵႂႃႇယူႇၼႂ်းပျီႇတူႉၸိတ်ႉၼၼ်ႉၵေႃႈ ပေႃးထိုင်ၶိင်ႇမႃး ၼႂ်းပျီႇတူႉၸိတ်ႉၼၼ်ႉ တေလႆႈမႃးသွၼ်ၵၢၼ်ၽၢႆႇလုၵ်ႉၽိုၼ်ႉၽၢႆႇၼႆႉၵေႃႈ ဢဝ်ၶဝ်ပွႆႇဝႆႉ ၼုင်ႈၶူဝ်းသိုၵ်း ပျီႇတူႉၸိတ်ႉဝႆႉ ဢမ်ႇပဵၼ်သင်ၼႃႇ။ ႁႂ်ႈႁဝ်းၼႃႈတီႈၵုမ်းၵမ်လႆႈလီလီ ၶေႃႈၸီႉသင်ႇတၢင်းၼိူဝ်ပဵၼ်လဵဝ်ၼႆႉ ဢၼ်ၼႆႉ ႁဝ်းတေႁႂ်ႈတပ်ႉသိုၵ်းႁဝ်းၵႅၼ်ႇၶႅင်တႄႉတႄႉၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ မႂ်ႇသုင်သေၵမ်းၶႃႈ။